မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၶၢဝ်းတၢင်း 3-4 ပီမႃးၼႆႉ ၵူၼ်းမိူင်းတႆးၶိုၼ်းသုင်ၸႂ်ႉပၼ်ႁႅင်း ၵၢၼ်တႅမ်ႈႁၢင်ႈ ပၼ်းႁၢင်ႈ သွၼ်းႁၢင်ႈ ၸိူဝ်းၼႆႉၼမ်ၶိုၼ်ႈမႃး။ တွၼ်ႈတႃႇၵူၼ်းၸၢၼ်ႁၢင်ႈပၼ်းသီၶဝ်တႄႉ ယွၼ်ႉပဵၼ်ၵၢၼ်ပၢႆးမွၼ်းတၢင်းသုင်ဝႃႇသၼႃႇလႄႈ ယင်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉဢၼ်ၼိုင်ႈ။ မၼ်း ၸၼ်ႁၢင်ႈၼႆႉ မၼ်းၵေႃႈတေမီးပၢႆးမၢၵ်ႈမီးသင် ယဝ်ႉၵေႃႈ မၼ်းတေပဵၼ်ၵၢၼ်သင် မိူၼ်ၼင်ႇၵူၼ်းၵွၼ်ႇလဵၼ်ႈၵႄႈၼႆႉ ပိူၼ်ႈၵေႃႈတေထၢမ်ၸိူင်ႉၼၼ်လႄႈ ၶႃႈၵေႃႈ ယဝ်ႉလႄႈၸႂ် ပေႃးလႆႈၸၼ်ၵေႃႈ မၼ်းၸေႃႇယူႇလႄႈ မၼ်းႁဵတ်းၸိူင်ႉၼႆ ပဵၼ်ဝႆႉ ယၢပ်ႇတႄႉယၢပ်ႇၶႃႈ မၼ်းငိုၼ်းၶဝ်ႈတႄႉ မၼ်းမီးၶႃႈလႄႈၼေႃႈ မိူဝ်ႈၼၼ်ႉ ဢေႃႈ ပဵၼ်ၶႃႈ ၸၼ်ႁၢင်ႈၼႆႉ သွၼ်းႁၢင်ႈၼႆႉ ၶႃႈၵေႃႈႁဵတ်းၵၢၼ်ဢၼ်ၼႆႉမႃး ႁဵတ်းဢၼ်ပဵၼ်မႃးၼႆႉ တႄႉမီး 4 ပီၸိူင်ႉၼႆ ၶႃႈၵေႃႈတိုၵ်ႉၶတ်းၸႂ်ၵူၺ်းၶႃႈလႄႈ မၼ်းပႆႇၽႅဝ်တီႈၶႃႈ မိူဝ်ႈလဵဝ်ၵေႃႈပႆႇၽႅဝ်တီႈၵေႃႈ တိုၵ်ႉၶတ်းၸႂ်ဝႆႉယူႇ။ ၽူႈတႅမ်ႈႁၢင်ႈသွၼ်းႁၢင်ႈၶဝ်တႄႉ ၵမ်ႈၼမ်လႆႈသွၼ်းႁၢင်ႈၼမ်လိူဝ်သေၵၢၼ်တႅမ်ႈႁၢင်ႈယဝ်ႉ လႆႈလူင်းပိုၼ်ႉတီႈၼႂ်းမိူင်းၼွၵ်ႈမိူင်းသေသွၼ်းႁၢင်ႈၵေႃႈမီး။ သွၼ်းႁၢင်ႈတႄႉၼမ်ၶႃႈ ၸၼ်ႁၢင်ႈၵေႃႈ ဢၼ်တီႈၵႆတႄႉသွၼ်းႁၢင်ႈၼမ်ဢႃႈ တီႈဝဵင်းသိူဝ် တီႈဝုၼ်းတူဝ်ႇ ဢၼ်ၼၼ်ႉတႄႉ ၵႂႃႇၸွႆႈမူႇသွၼ်ၼေႃႈ သြႃႇလူင်ႁဝ်းၶႃႈ သြႃႇလူင်ႁဝ်း တီႈဝဵင်းၼိူဝ် ၵႂႃႇၸွႆႈသွၼ်းတီႈၼၼ်ႈၼႃႇ ၶိုၼ်းၵႂႃႇၸွႆႈ ၵူႈလဝ်ႈၶိူဝ်းတီႈမိူင်းလၢဝ်းၼႃႇ ယဝ်ႉၵေႃႈတီႈၼွင်ၽၢႆ ယဝ်ႉၵေႃႈ တီႈပၢင်လူင်ၼႃႇ မူႇၸေႊၸိူဝ်းၼႆႉ ႁိမ်းႁွမ်းၸိူဝ်းၼၼ်ႉၶႃႈ။ ၼႂ်းမိူင်းတႆးၼႆႉ ၵူၼ်းၼုမ်ႇၸိူဝ်းသူၼ်ၸႂ်ပၢႆးမွၼ်းၾၢႆႇတႅမ်ႈႁၢင်ႈ သွၼ်းႁၢင်ႈၸိူဝ်းၼႆႉ တိုၵ်ႉဢေႇမၢင်ယူႇလႄႈ ယူႇတီႈၽူႈတႅမ်ႈႁၢင်ႈၶဝ်တႄႉ တိုၵ်းသူၼ်းႁႂ်ႈၵူၼ်းၼုမ်ႇၶဝ်ႈၸႂ်ၵၢၼ်တႅမ်ႈႁၢင်ႈသွၼ်းႁၢင်ႈၼမ်ၼမ်ၼႆၶႃႈဢေႃႈ။ လႄႈ ၸိူဝ်ႉၶိူဝ်းတႆးႁဝ်းၼႆႉ မၼ်းတိုၵ်ႉဢေႇၶႃႈ ဢၼ်မေႃပၢၼ်းသီၼႆႉ မေႃသွၼ်းႁၢင်ႈၸိူဝ်းၼႆႉ မၼ်းတိုၵ်ႉဢေႇၶႃႈ။ ယဝ်ႉၵေႃႈ ၶႂ်ႈႁႂ်ႈၵူၼ်းၼုမ်ႇႁဝ်းၶဝ် သူၼ်ၸႂ်လွင်ႈပၢၼ်းသီ လွင်ႈပၢၼ်းပူႇၼႆႉ မၼ်းၵေႃႈပဵၼ်ၽၢႆႇႁၢင်ႈၶိုင်ႈ တီႈၵျွင်းၵၢၼ်ၽြႃးႁဝ်း ၶိုင်ပၢၼ်ၼမ်ၶႃႈၼေႃႈ။ ယဝ်ႉၵေႃႈ ၵုသူဝ်ႇၵေႃႈ မၼ်းလႆႈ ယဝ်ႉၵေႃႈ ႁႂ်ႈၵူၼ်းၼုမ်ႇႁဝ်းၶဝ် သူၼ်ၸႂ်ဢၼ်ၼႆႉဢိတ်းၼိုင်ႈ တီႈၵူၼ်း တီႈၼႂ်းတႆးႁဝ်းၵေႃႈ မၼ်းဢေႇႁႅင်းၼႃႇၶႃႈ။ ဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။